You are listening to Shan Woman Podcast. ၶပ်ႉၶိုင်လူၺ်ႈ သုမ်းၵပ်းသၢၼ်လွင်ႈၼိူဝ်ယိင်းတႆး။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၶဝ်ႈမႃးထွမ်ႇ Shan Woman Podcast ႁဝ်းၶႃႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၶမ်းမၢႆၶႃႈၼေႃႈ။ ၵေႃႈတေမႃးပဵၼ် ႁူဝ်ႉသ် ပၼ်တႃႇဝၼ်းမိူဝ်ႈၼႆႉ လႄႈ လႆႈၽိတ်ႈမွၵ်ႇပီႈၼၢင်းႁဝ်းၶႃႈသွင်ၵေႃႉၶႃႈၼေႃႈ။ ပီႈလႅင်းလႄႈပီႈယိင်းၼႆႉၵေႃႈ တေမႃးပဵၼ်ၶႅၵ်ႇဝၼ်းမိူဝ်ႈၼႆႉ မႃးဢုပ်ႇဢူဝ်းၸွမ်းႁဝ်းၶႃႈၼႆၶႃႈဢေႃႈ။ ၵေႃႈႁူဝ်ၶေႃႈဝၼ်းမိူဝ်ႈၼႆႉတႄႉၵေႃႈ တေပဵၼ်ၵဵဝ်ႇလူၺ်ႈလွင်ႈႁဵတ်းႁၢႆႉၸႃႉ တၢင်းၵႃႇမ ၼႂ်းပတိၶၢတ်ႈၼႆၶႃႈၼေႃႈ။ ပေႃးဝၼ်းထီႉ 29 လိူၼ်ၸုၼ်ႇမႃးၼႆႉ မၼ်းတေပဵၼ်ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉ တၢင်းၵႃႇမ ၼႂ်းပတိၶၢတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇတၢင်းလုမ်ႈၾႃႉ တၢင်း UN ၶဝ်လႆႈမၵ်းမၼ်ႈဝႆႉၼႆ။ ဢဝ်တိုဝ်ႉတၢင်းဝၼ်းဢၼ်ၼႆႉသေ ႁဝ်းၶႃႈၵေႃႈ တေမႃးဢုပ်ႇဢူဝ်းၵၼ် ႁူဝ်ၶေႃႈလွင်ႈႁဵတ်းႁၢႆႉၸႃႉ တၢင်းၵႃႇမ ၼႂ်းပတိၶၢတ်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၸၼ်ႉလုမ်ႈၾႃႉတႄႉၵေႃႈ ယိူင်းဢၢၼ်းတွၼ်ႈတႃႇသုၼ်ႇတုမ် တႃႇႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၸိူဝ်းၼႆႉၵေႃႈ မၵ်းမၼ်ႈပဵၼ်ဝၼ်းၸိူင်ႉၼႆမႃးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးတူၺ်း ၼႂ်းမိူင်းတႆးႁဝ်းၶႃႈၼႆႉတႄႉၵေႃႈ မၼ်းတေပဵၼ်မိူင်း ဝၢၼ်ႈမိူင်းမိူင်းၼိုင်ႈ တီႈပဵၼ်မိူင်းတီႈမီးပတိၶၢတ်ႈ မီးလွင်ႈသုၵ်ႉယုင်ႈ တင်းၵၢၼ်သိုၵ်းၵၢၼ်သိူဝ် ၵၢၼ်ဝၢင်းၵၢၼ်မိူင်းတင်းၼမ်ၼႆလႄႈ ႁဝ်းၶႃႈၵေႃႈ ၶႂ်ႈမႃးထွမ်ႇတူၺ်းၶႃႈၼေႃႈ ဝႃႈၼႂ်းငဝ်းလၢႆးၼႂ်းပိုၼ်ႉတီႈႁဝ်း ပဵၼ်ၸိူင်ႉႁိုဝ် ၵဵဝ်ႇလူၺ်ႈလွင်ႈႁဵတ်းႁၢႆႉၸႃႉၸိူဝ်းၼႆႉၼႆ။ ဢၼ်ၼႆႉၵေႃႈ တေလႆႈႁပ်ႉငိၼ်းတီႈပီႈၼၢင်းႁဝ်းၶဝ်သွင်ၵေႃႉၶႃႈၼေႃႈ ပီႈလႅင်းလႄႈပီႈယိင်းၼႆၶႃႈ။ ဢေႃႈၶႃႈၼေႃႈ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ မႃးထွမ်ႇတူၺ်းတီႈပီႈယိင်းၼႆၶႃႈၼေႃႈ တီႈဢၼ်တၢင်တူဝ်မိူင်းတႆးပွတ်းၸၢၼ်းၼႆႉၵေႃႈ မႃးဢုပ်ႇဢူဝ်းၼႄႁဝ်းၶႃႈၼေႃႈ ဝႃႈငဝ်းလၢႆးၵဵဝ်ႇလူၺ်ႈလွင်ႈႁဵတ်းႁၢႆႉၸႃႉ တၢင်းၵႃႇမ တီႈၼႂ်းပတိၶၢတ်ႈၼႆႉ မၼ်းတေမီးဝႆႉပဵၼ်ဝႆႉၸိူင်ႉႁိုဝ် တီႈၼႂ်းပိုၼ်ႉတီႈတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ၼႂ်း 2023 ၼႆႉၶႃႈၼေႃႈ ၵွပ်ႈပိူဝ်ႈဝႃႈ ပွတ်းၸၢၼ်းႁဝ်းၼႆႉ မၼ်းမီးပၢင်တိုၵ်းဝႆႉၶႃႈၼေႃႈ။ ယွၼ်ႉမၼ်းမီးပၢင်တိုၵ်းသေယဝ်ႉၼႆလႄႈ လွင်ႈပတိၶၢတ်ႈၼႆႉ မၼ်းပဵၼ်ဝႆႉၸိူင်ႉႁိုဝ်ၼႆၼႆႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေမီးပၢင်ပၢႆႈၽေးၸိူင်ႉၼႆၶႃႈၼေႃႈ။ သင်ဝႃႈမၼ်းမီးပၢင်ပၢႆႈၽေးၼႆ ပေႃးႁဝ်းၶႃႈတေၵႂႃႇမႃးပႆၼႆၵေႃႈ ႁဝ်းၶႃႈတေလႆႈပူၼ်ႉၵဵတ်ႉပူၼ်ႉလၢၼ်ႇၶႃႈၼေႃႈ။ ပေႃးဝႃႈဢိင်ၼိူဝ်တီႈၵၼ်ၼၼ်ႉၼၼ်ႉၼႆ မၼ်းတေမီးဝႆႉတပ်ႉသိုၵ်းႁႃႉ ဢႅင်ႇႁႃႉၼႆ တေလႆႈပႂ်ႉၵူတ်ႇထတ်းၸိူင်ႉၼႆလႄႈ မၢင်ပွၵ်ႈမႃးၼႆ ႁဝ်းၶႃႈတေၶီႇလူတ်ႉၶိူင်ႈၵေႃႈသေယဝ်ႉ လူတ်ႉၵႃးၵေႃႈၶႃႈယဝ်ႉၼၼ်ႉၶႃႈၼေႃႈ။ ပေႃးႁဝ်းလႆႈၽႅတ်ႈၼႆ ႁဝ်းၶႃႈတေလႆႈလူင်းပႆႁႃႉၼႆ ပဵၼ်ၸိူင်ႉၼႆၶႃႈၼေႃႈ။ သင်ဝႃႈပဵၼ်မႄႈယိင်းၵႂႃႇဢွၼ်ႇ မႄႈယိင်းဢွၼ်ႇသွင်ၵေႃႉၵႂႃႇၵူၺ်းၼႆတႄႉ ၵွပ်ႈပိူဝ်ႈဝႃႈ တပ်ႉသိုၵ်းၸိူဝ်းၼၼ်ႉၵေႃႈ ၶဝ်တေၸႅတ်ႈႁၢဝ်ႈႁႅင်း ၵွပ်ႈပိူဝ်ႈဝႃႈႁႅင်းၼႆ မၢင်ပွၵ်ႈၶဝ်တေၶႂ်ႈယိပ်းပႃးႁႃႉ တေလႆႈဢဝ်လူတ်ႉၶိူင်ႈသေယဝ်ႉ ထူဝ်းပၢႆၽႅတ်ႈၽၼ်းၼႃႈၶဝ်ႁႃႉၼႆၵေႃႈ မၼ်းတေမီးၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၼႆႉ သဵၼ်ႈတၢင်းဢၼ်ၼၼ်ႉၼႆႉ ႁဝ်းဢမ်ႇၵႂႃႇၼႆၵေႃႈ မၼ်းၵေႃႈဢမ်ႇယူႇလႆႈၶႃႈလူးၼေႃႈ။ ႁႂ်ႈဢဝ်ၵေႃႈလူဝ်ႇႁႃသိုဝ်ႉမႃးသေ မႃးၵိၼ်ၸိူင်ႉၼႆၵေႃႈ ပဵၼ်ၼၼ်ႉၼႃႇၼေႃႈ။ ၵူၼ်းဢၼ်ထုၵ်ႇၺႃးၸိူင်ႉၼႆၵေႃႈ မၼ်းၵေႃႈတေမီးယူႇမွၵ်ႈသွင်သၢမ်ၵေႃႉၵေႃႈ ဢမ်ႇၵႃးၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈၵႂႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉသမ်ႉၼႆ ပေႃးၶႃႈယူႇတီႈၼႂ်း သူၼ်ပၢႆႈၽေးၼႆၼႆႉ မၢင်ပွၵ်ႈၼႆႉ တပ်ႉသိုၵ်းၶဝ်တေပႂ်ႉႁၢမ်ႈၼၼ်ႉၵေႃႈ မၢင်ပွၵ်ႈၼႆႉ တေမီးၸဝ်ႈၼႃႈတီႈၶဝ် ႁႄႉၵေႃႉၵေႃႉမႃးလႄႈၼႆၵေႃႈ တေပဵၼ်ၸိူင်ႉၼႆ။ ပေႃးႁဝ်းႁၼ်ၼၢင်းယိင်းဢၼ်ႁၢင်ႈလီၵႂႃႇၼႆၵေႃႈ တေႁွင်ႉၵႂႃႇႁႃႉၼႆ တေၵႂႃႇပဵၼ်ဝႆႉၸိူင်ႉၼႆၼေႃႈ။ ႁွင်ႉၵႂႃႇၸွမ်းၶဝ်သေ မၢင်ပွၵ်ႈၼႆႉ ၵႂႃႇထုၵ်ႇၺႃးၶဝ်လူလၢႆမႃး ပဵၼ်ၸိူင်ႉၼႆၶႃႈၵႂႃႇၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ထႅင်ႈဢၼ်ၼိုင်ႈၶႃႈၼေႃႈ။ မၼ်းတေမီးမွၵ်ႈသွင်ဢၼ် ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမီးတီႈၼႂ်းသူၼ်ပၢႆႈၽေးထႅင်ႈၼၼ်ႉၵေႃႈၶႃႈၼေႃႈ ဢၼ်ၼၼ်ႉၵေႃႈၼႃႇ ယဝ်ႉၵေႃႈ မၼ်းပဵၼ်ဢိင်ၼိူဝ်တီႈၸဝ်ႈၼႃႈတီႈၶဝ် တီႈၼၼ်ႈၵူၺ်း ဢၼ်ႁဝ်းလႆႈပႂ်ႉဢဝ်ၵႅတ်ႇၶႄဝႆႉဝႃႈ ဝႃႈတႄႉဝႃႈပဵၼ် လွင်ႈႁူမ်ႇလူမ်ႈယူႇသေတႃႉၵေႃႈ ဢၼ်မၼ်းဢမ်ႇပဵၼ်လွင်ႈႁူမ်ႇလူမ်ႈ တွၼ်ႈတႃႇၶဝ်ၼၼ်ႉၶႃႈၼေႃႈ။ မၢင်ပွၵ်ႈမႃးၼႆႉ ၵႃႈၼၼ်ႉၵေႃႈ မၼ်းတေပႃးဝႆႉ ၵူၼ်းၵႄႇ ၵူၼ်းထဝ်ႈ ၵူၼ်းမွၵ်ႈဢသၢၵ်ႈ 60 ပၢႆ မၢင်ပွၵ်ႈ ၶဝ်ၵေႃႈ သမ်ႉတေမႃးယဝ်ႉယွၵ်ႇလူလၢႆ တင်းသူပ်းတင်းၵႂၢမ်းၵေႃႈမီး ဢမ်ႇၼၼ်ၵေႃႈ ၶဝ်မၢင်ပွၵ်ႈၼႆႉၵေႃႈ တေတိူဝ်ႉၼိူဝ်ႉတိူဝ်ႉတူဝ် ႁဵတ်းၼၼ်ၶႃႈၼႃႇၼေႃႈ။ ၶဝ်တေႁဵတ်းၼိူဝ်ၵူၼ်းထဝ်ႈၵေႃႈ ၶဝ်တေမီးဝႆႉၸိူင်ႉၼႆၵေႃႈ ယၢမ်ႈႁၼ်မႃးၶႃႈဢေႃႈ။ ဢေႃႈၶႃႈၼေႃႈ ပေႃးႁဝ်းမႃးထွမ်ႇတူၺ်း ဢၼ်တီႈပီႈၼွင်ႉႁဝ်းၶႃႈလၢတ်ႈၵႂႃႇၼႆႉတႄႉၵေႃႈ တေလႆႈႁၼ်ယူႇ မွၵ်ႈႁေ သွင်ၶေႃႈသၢမ်ၶေႃႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်း ယွၼ်ႉပိူဝ်ႈဝႃႈ ငဝ်းလၢႆးမၼ်းတေမီးပၢင်တိုၵ်း ပၢင်သိုၵ်း ပၢင်သိူဝ်ၵေႃႈ ႁဵတ်းႁႂ်ႈမီးၵၢၼ် ၵူၼ်းပၢႆႈၽေးမႃးၶႃႈၼေႃႈ။ ပဵၼ်ၵူၼ်းပၢႆႈၽေးလႄႈ ယူႇၶႅမ်ႉၼႂ်းပၢင်ပၢႆႈၽေး ဝႃႈမီးၵၢၼ်ၽၢႆႇသိုၵ်းၽၢႆႇသိူဝ် ၽၢႆႇၸဝ်ႈဢႃႇၼႃႇ ဢၼ်တီႈမီးဢမ်းၼၢတ်ႈၶဝ်ၼႆႉမႃးဝႃႈ ဢဝ်ႁူမ်ႇလူမ်ႈ ဢဝ်ပုၼ်ႈၽွၼ်းပၼ်ၼႆၵေႃႈ မီးၵၢၼ်ယႃႉၵဝ်းတၢင်းၵႃႇမၶႃႈၼေႃႈ။ ယႃႉၵဝ်းတၢင်းၵႃႇမလူၺ်ႈ တင်းသူပ်းၵႂၢမ်းၵေႃႈမီး ထိုဝ်ၼိူဝ်ႉထိုဝ်တူဝ် ပႃးတိၼ်ပႃးမိုဝ်း ဝႃႈၸိူင်ႉၼႆၵေႃႈ တေလႆႈႁၼ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၵေႃႈ လွင်ႈၵႂႃႇမႃးပႆၶႃႈၼေႃႈ လွင်ႈႁူမ်ႇလူမ်ႈ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းဢမ်ႇၼိမ်သဝ်းႁေ လႆႈၵႂႃႇမႃးပႆၼႆၵေႃႈ မၼ်းတေမီးၵဵတ်ႉမီးလၢၼ်ႇ လႆႈၶၢမ်ႈပူၼ်ႉတင်းၼမ်ၼႆ ဢၼ်တီႈၼႆႈၼႆႉၵေႃႈ ၼၢင်းယိင်းဝႃႈၸိူင်ႉၼႆၵေႃႈ ထုၵ်ႇ ယႃႉၵဝ်းတၢင်းၵႃႇမၵေႃႈ မီးတင်းၼမ်ၼႆ ပီႈၼွင်ႉႁဝ်းၶႃႈၵေႃႈ လႆႈလၢတ်ႈဢွၵ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ဝႃႈၼၢင်းယိင်းၼုမ်ႇ ၼၢင်းယိင်းဢွၼ်ႇၶႃႈၼေႃႈ ပႃးထိုင်ၸၼ်ႉတီႈဝႃႈ ၵူၼ်းထဝ်ႈၶႃႈၼေႃႈ ၵူၼ်းထဝ်ႈၵူၼ်းၵႄႇ ၼၢင်းယိင်း ၵေႃႉယႂ်ႇႁဝ်းၶႃႈ ၸိူဝ်းၼႆႉၼႆၵေႃႈ ထုၵ်ႇ ယႃႉၵဝ်းတၢင်းၵႃႇမလူၺ်ႈတီႈသိုၵ်း ၵူၼ်းမီးဢမ်းၼၢတ်ႈဢႃႇၼႃႇၶဝ် ၸိူဝ်းၼႆႉၼႆၵေႃႈ ဢၼ်ၼႆႉၵေႃႈ လႆႈထွမ်ႇတင်းပီႈၼွင်ႉႁဝ်းမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈတီႈပွတ်းၸၢၼ်းၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈမႃးထွမ်ႇတူၺ်းတီႈပီႈလႅင်းႁဝ်းၶႃႈၼေႃႈ ဝႃႈပွတ်းႁွင်ႇသမ်ႉ မီးငဝ်းလၢႆးၸိူင်ႉႁိုဝ်ၼႆၶႃႈ။ ဢေႃႈ ပေႃးမႃးတူၺ်းငဝ်းလၢႆးပွတ်းႁွင်ႇၶႃႈၶဝ်တႄႉၵေႃႈ ၸွမ်းၼင်ႇ တဵၵ်းတဵင်ဝႆႉယူႇ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၼႃႇ ႁဝ်းၶႃႈၵေႃႈ တေၶႂ်ႈတိုၵ်းသူၼ်း ဝၼ်းၸိူင်ႉဝႃႈ ပဵၼ်ၶၢဝ်ႇဢၼ်လႂ်ၵေႃႈသေၼေႃႈ ႁဝ်းၵေႃႈလူဝ်ႇလႆႈဢဝ်ပိုၼ်ၽႄႈ ပိူဝ်ႈၼၼ် ႁဝ်းၶႃႈၵေႃႈ ၸင်ႇၵွႆႈၸၢင်ႈတေတေႃႇသူႈလႆႈၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈ ၸင်ႇတေပူၼ်ႉလႆႈတီႈ ဝၼ်းၸိူင်ႉဝႃႈ ၼႆႉပဵၼ်ပလိၵ်ႈၶၢတ်ႈ ၸိူင်ႉၼႆၼႆၶႃႈၼေႃႈ။ မၼ်းတေပဵၼ်ဝႆႉၸိူင်ႉၼႆၶႃႈ။ ဢေႃႈ ပေႃးမႃးတူၺ်း ပေႃးဝႃႈပလိၵ်ႈၶၢတ်ႈၼႆၼႆႉ မၼ်းၵေႃႈတေမီး ၸဝ်ႈဢႃႇၼႃႇ ယဝ်ႉၵေႃႈ ၼႂ်းၼၼ်ႉၼႆႉၵေႃႈ တေမီးပႃး ၶိူင်ႈယိပ်းလၢၵ်ႈၼၢၵ်ႈလႄႈ မၼ်းၵေႃႈ ၸွင်ႇပဵၼ်ယႂ်ႇၼၼ်ႉၶႃႈၼႄႇ။ ယွၼ်ႉၼၼ်ၶႃႈ ယူႇတီႈတႆးၼႆႉႁေၵေႃႈ ဝႃႈၸိူင်ႉမိူဝ်ႈၵႆႈၼၼ်ႉၼႃႇဝႃႈ မီးလွင်ႈၵၼ်ႉၸႂ်လူလၢႆၼႆႉ မၼ်းပဵၼ် မၼ်းၽဵင်ႇပဵင်းသေတႃႉၵေႃႈ ႁဝ်းၶႃႈၵေႃႈ ႁၼ်ယူႇႁဵတ်းၼႆ တူၺ်းလၢႆလၢႆႁူႉလၢႆလၢႆႁဵတ်းၼႆၶႃႈ။ ၶဝ်ၵေႃႈ ၸၢင်ႈဢဝ်ပုၼ်ႈၽွၼ်းႁႃ ၸဵမ်ဢဝ် ၽူႈယႂ်ႇဝၢၼ်ႈႁႃႉသင်ႁႃႉ ဢၼ်ၸွမ်းဝၢၼ်ႈၸွမ်းသူၼ်ၸိူဝ်းၼႆႉၵေႃႈ ပိူၼ်ႈႁူႉဝႃႈ မၼ်းၽိတ်းယူႇသေတႃႉၵေႃႈ ယွၼ်ႉၵွင်ႈလႄႈ ဢမ်ႇႁတ်း ယွၼ်ႉယူႇတႂ်ႈၸဝ်ႈဢႃႇၼႃႇသဵၼ်ႈ ဢၼ်လႄႈ ဢမ်ႇႁတ်း တူင်ႉၼိုင် ဢမ်ႇႁတ်းမေႃးမႄးႁၢင်ႈႁႂ်ႈၵေႃႈ လႆႈယဵၼ်သီႇသီႇၸိူင်ႉၼႆၼႆၵေႃႈ မီးၼၼ်ႉၶႃႈ။ မၼ်းၵေႃႈတေပဵၼ်ၼႆၼၼ်ႉၶႃႈ။ ပေႃးလၢတ်ႈထိုင်သုၼ်ႇၵေႃႈ ၽႂ်ၵူဝ်တၢႆၼၼ်ႉၶႃႈဝႃႈ ယွၼ်ႉၵူဝ်တၢႆလွင်ႈလဵဝ် ဢမ်ႇႁတ်းဢဝ်ဢၢႆႈယေးႁၢင်ႈ ဢမ်ႇႁတ်းဢွၵ်ႇသဵင်ႁၢင်ႈႁႂ်ႈမဵဝ်း။ ဢၼ်ၼၼ်ႉတႄႉၵေႃႈ တေပဵၼ် ႁဝ်းၶႃႈဢမ်ႇၸၢင်ႈႁႄႉႁၢင်ႈႁႂ်ႈမဵဝ်းၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မီးပိူင် မီးႁၢင်ႈႁႂ်ႈမဵဝ်းၼၼ်ႉၶႃႈၼႃႇ။ ဢေႃႈၶႃႈၼေႃႈ။ ပေႃးၼၼ်ၼႆ ပေႃးၽိူဝ်ႇမႃးထွမ်ႇတူၺ်းတီႈပီႈၼၢင်းႁဝ်းၶဝ်သွင်ၵေႃႉ သပ်းလႅင်းၼႆတႄႉၵေႃႈ ၶႃႈၵေႃႈတေႁၼ်ၸႅင်ႈဝႃႈ ပေႃးဝႃႈပဵၼ်လွင်ႈႁဵတ်းႁၢႆႉၸႃႉ တင်ႈၵၢၼ်မႃးၼႂ်းပတိၶၢတ်ႈၼႆႉ မၼ်းတေပႃးၸဝ်ႈဢႃႇၼႃႇ ၸဝ်ႈဢမ်းၼၢတ်ႈၶဝ်ပႃးၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်တေထုၵ်ႇပူၼ်ႉပႅၼ်ၼၼ်ႉၵေႃႈ ၵူၼ်းတူင်ႇဝူင်းဢၼ်တေလႆႈႁၼ်ပူၼ်ႉပႅၼ်ၼၼ်ႉၵေႃႈ တေဢမ်ႇႁတ်းဢွၵ်ႇသဵင် တေဢမ်ႇႁတ်းလၢတ်ႈၼႄၼႆၶႃႈၼေႃႈ။ ႁႄႉ ပေႃးႁဵတ်းၸိူင်ႉၼႆမႃး ႁႂ်ႈဢဝ်ဢၼ်တီႈၵူၼ်းတီႈလႆႈထုၵ်ႇႁဵတ်းႁၢႆႉၸႃႉၼႆႉၵေႃႈ မၼ်းမီးတိုဝ်ႉတၢင်းတႃႇမၼ်းတေလႆႈႁပ်ႉလွင်ႈၽဵင်ႇပဵင်းပဵင်းတြႃးၼႆၶႃႈၼေႃႈ။ ၼႆၵေႃႈ တေလႆႈႁၼ်ၸႅင်ႈလႅင်းၼႆတႄႉၵေႃႈ ၵေႃႈယိၼ်းၸူမ်းပီႈၼၢင်းႁဝ်းၶဝ်ၶႃႈၼေႃႈ။ ပေႃးၼၼ်ၼႆ ႁဝ်းၶႃႈၵေႃႈလႆႈႁၼ်ၸႅင်ႈလႅင်းၵႂႃႇဝႃႈ လွင်ႈႁဵတ်းႁၢႆႉၸႃႉတင်ႈၵႃႇမ လႄႈတင်းလွင်ႈႁဵတ်းႁၢႆႉၸႃႉတင်ႈၵႃႇမၼႂ်းပတိၶၢတ်ႈၼႆႉ မၼ်းပိူင်ႈၵၼ်ၸိူင်ႉႁိုဝ် ယဝ်ႉၵေႃႈ မိူၼ်ၼင်ႇ လွင်ႈႁဵတ်းႁၢႆႉၸႃႉတင်ႈၵႃႇမၼႂ်းပတိၶၢတ်ႈၼႆႉ မၼ်းႁၢဝ်ႈႁႅင်းၵႃႈႁိုဝ်ၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈတေလႆႈႁၼ်ဝႃႈ ၵူၼ်းဢၼ်တေႁဵတ်းႁၢႆႉၸႃႉၼႆႉ မၼ်းတေလႆႈသုၼ်ႇလွတ်ႈပူၼ်ႉတၢင်းၽိတ်းၵႂႃႇၶႃႈၼေႃႈ။ ဢမ်ႇမီးၽႂ်မႃးဢဝ်တၢင်းၽိတ်းတီႈၶဝ် ယဝ်ႉၵေႃႈ ႁမ်ႉၵူၼ်းမိူင်းဢၼ်တေလႆႈတူၵ်းတၢင်းယၢပ်ႇၼၼ်ႉၵေႃႈ ဢမ်ႇမီးၽႂ်မႃးၸွႆႈထႅမ်ၶဝ်လႆႈၼၼ်ႉၶႃႈၼေႃႈ။ ထိုင်ၶႂ်ႈၸွႆႈထႅမ်တူဝ်ၸဝ်ႈၵဝ်ႇၵေႃႈ ဢမ်ႇၸၢင်ႈၸွႆႈၼႆ ဢၼ်ၼၼ်ႉတႄႉၵေႃႈ ၶႂ်ႈၽၢၵ်ႇထိုင်ၶႃႈၼေႃႈ။ ၵေႃႈမိူၼ်ၼင်ႇႁဝ်းဝႃႈၶႃႈၼေႃႈ လွင်ႈႁဵတ်းႁၢႆႉၸႃႉၵူႈလွင်ႈလွင်ႈၼႆႉ ႁဝ်းၶႃႈဢမ်ႇပၼ်ႁႅင်း။ ယဝ်ႉၵေႃႈ ပေႃးႁဝ်းၶႃႈႁၼ်လွင်ႈႁဵတ်းႁၢႆႉၸႃႉၼႆႉ ဢမ်ႇဝႃႈတေပဵၼ်လွင်ႈႁဵတ်းႁၢႆႉၸႃႉတင်ႈၵႃႇမၼႂ်းပတိၶၢတ်ႈၵေႃႈယဝ်ႉ ဢမ်ႇဝႃႈတေပဵၼ်လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၵူၺ်းၵေႃႈယဝ်ႉ ႁဝ်းၶႃႈဢမ်ႇထုၵ်ႇလီတူၺ်းၶၢမ်ႈၼႆ ဢၼ်ၼၼ်ႉတႄႉၵေႃႈ ယူႇတီႈၵူၼ်းမိူင်း ယူႇတီႈပုၼ်ႈၽွၼ်းၵူၼ်းမိူင်း ယူႇတီႈၵူၼ်းၼႂ်းတူင်ႇဝူင်းၼိုင်ႈၵေႃႉၼႆႉတႄႉၵေႃႈ ၶႂ်ႈပၼ်ႁႅင်းၶႃႈၼေႃႈ။ ၶႂ်ႈတိုၵ်းသူၼ်း ဝႃႈၶႂ်ႈႁႂ်ႈဢွၵ်ႇသဵင် ၶႂ်ႈႁႂ်ႈဢဝ်မႃးလၢတ်ႈၼၼ်ႉၶႃႈၼေႃႈ။ မိူၼ်ၼင်ႇဝႃႈ လွင်ႈၸိူဝ်းၼႆႉၼႆၵေႃႈ တၢင်းလုမ်ႈၾႃႉ မိူၼ်ၼင်ႇဢၼ်တီႈလႆႈမၵ်းမၼ်ႈပဵၼ်မႃး ဝၼ်းထီႉ 19 လိူၼ်ၸုၼ်ႇၼႆႉ တွၼ်ႈတႃႇတေၵိုတ်းယိုတ်း လွင်ႈႁဵတ်းႁၢႆႉၸႃႉတင်ႈၵႃႇမၼႂ်းပတိၶၢတ်ႈၼႆႉၵေႃႈ ယိူင်းဢၢၼ်းတွၼ်ႈတႃႇတေမီးၵၢၼ်ၵိုတ်းယိုတ်းၶႃႈၼေႃႈ။ တီႈၼႆႈၼႆၵေႃႈ မၼ်းၵေႃႈၸၢင်ႈႁဵတ်းသင်လႆႈၼႆ မိူၼ်ၼင်ႇၵၢၼ်သူၼ်းတုမ်ၶႃႈၼေႃႈ။ မိူၼ်ၼင်ႇမၼ်းဢွၵ်ႇမႃး ၸၼီႇဝႃႇၶေႃးဝႃႈ ႁၢင်ႈႁႃႉဝႃႈၸိူဝ်းၼႆႉ ဢၼ်တီႈဝႃႈ ပေႃးပဵၼ်ၼႂ်းပတိၶၢတ်ႈမႃး တေဢမ်ႇလႆႈပူၼ်ႉပႅၼ်ၵူၼ်းမိူင်းႁႃႉဝႃႈ ႁၢင်ႈႁႃႉ မီးပိူင်မီးႁၢင်ႈမႃးၸိူဝ်းၼႆႉၵေႃႈ ပိူၼ်ႈၵေႃႈ ၶတ်းၸႂ်ၶႃႈၼေႃႈ။ ဢၼ်မိူၼ်ၵၢၼ်သူၼ်းတုမ်ၸိူဝ်းၼႆႉၶႃႈၼေႃႈ ဢၼ်တီႈၽူႈၵဵဝ်ႇၶွင်ႈ ႁႂ်ႈႁဵတ်းတၢမ်းၼင်ႇပိူင်သိုၵ်းႁႃႉ ႁၢင်ႈႁႃႉဝႃႈၸိူဝ်းၼႆႉၵေႃႈ ဢၼ်ၼိုင်ႈၶႃႈၼေႃႈ တီႈမၼ်းမီးမႃး ဢၼ်တီႈၸၢင်ႈႁဵတ်းလႆႈၶႃႈၼေႃႈ။ ပေႃးဝႃႈ ၸၼ်ႉၸၢင်ႈမိူင်း ၸၼ်ႉလုမ်ႈၾႃႉ ၸၼ်ႉမုၵ်ႉၸုမ်းၶႃႈၼေႃႈ မိူၼ်ၼင်ႇၸၼ်ႉတူင်ႇဝူင်းသမ်ႉ တေႁဵတ်းႁၢင်ႈလႆႈၼႆၵေႃႈ ပေႃးႁဝ်းၶႃႈႁၼ်ၸိူင်ႉၼႆၶႃႈၼေႃႈ ႁဝ်းၶႃႈၵေႃႈ လူဝ်ႇလႆႈၵဵပ်းမၢတ်ႈမၢႆႁႂ်ႈမၼ်းပဵၼ်ၶေႃႈမုၼ်းၶႃႈၼေႃႈ။ ႁဝ်းၶႃႈ မိူၼ်ၼင်ႇလွင်ႈႁူမ်ႇလူမ်ႈ ႁဝ်းၶႃႈၵေႃႈပဵၼ်ထီႉၼိုင်ႈ ယဝ်ႉၵေႃႈ ၶေႃႈမုၼ်းၼႆႉၵေႃႈ ယႃႇပေႁႂ်ႈမၼ်းလႆႈႁၢႆလၢႆၵႂႃႇ ၸွမ်းဢၼ်တီႈၵူၼ်းတီႈထုၵ်ႇႁဵတ်းႁၢႆႉၸႃႉၼႆႉ ပူၼ်ႉလွတ်ႈတၢင်းၽိတ်းၵႂႃႇၼၼ်ႉၵူၺ်းၼႆတႄႉၵေႃႈ ၶႂ်ႈႁႂ်ႈလၢတ်ႈဢွၵ်ႇၵၼ်ၶႃႈၼေႃႈ။ တႄႇဝႃႈတႄႉၵေႃႈ လူၺ်ႈတီႈဢဝ်လွင်ႈႁူမ်ႇလူမ်ႈၸဝ်ႈၵဝ်ႇပဵၼ်ယႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ဝၼ်းမိူဝ်ႈၼႆႉၵေႃႈ တေပဵၼ်ႁူဝ်ၶေႃႈတွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈယိၼ်းၸူမ်းပီႈၼွင်ႉၶႃႈသွင်ၵေႃႉ တီႈမႃးပိုၼ်ၽႄႈၶေႃႈမုၼ်းငဝ်းလၢႆး တီႈၼႂ်းတူင်ႇဝူင်းငဝ်းလၢႆးၼႂ်းပိုၼ်ႉတီႈ ဢၼ်ႁဝ်းၶႃႈပဵၼ်မီးၼႆႉတင်းၼမ်ၼႆၶႃႈၼေႃႈ။ ပေႃးၼၼ်ၵေႃႈ ႁဝ်းၶႃႈသၢမ်ၵေႃႉပီႈၼွင်ႉ တေယွၼ်းၵိုတ်း လၢႆးၵၢၼ်ႁဝ်းၶႃႈတီႈၼႆႈ ထႅင်ႈဝူင်ႈၼိုင်ႈမႃး ၸင်ႇလႆႈမႃးႁူပ်ႉထူပ်း မႃးပႂ်ႉထွမ်ႇ လၢႆးၵၢၼ် Shan Women Podcast ႁဝ်းၶႃႈထႅင်ႈၼႆၶႃႈ။